မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ငဝ်းလၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ သင်ဝႃႈ ပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇသီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မိူဝ်ႈဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇ ပီ 2021 မိူဝ်ႈဝႃး လိူၼ် 11 လွင်ႈ 9 ၶမ်ႈ ပီတႆး သွႆ 115 ၼီႈၼႆႉ ၸုမ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ ယိုဝ်းမၢၵ်ႇလူင်သႂ်ႇ ၼႂ်းဝဵင်းထၼ်းတလၢၼ်ႇ မိူင်းၶႅင်လႄႈ ႁဵတ်းႁႂ်ႈၾႆးလုၵ်ႉမႆႈ ၵျွင်းၶရိတ်ႉသတၢၼ်ႇ လင်ဢၼ်ၸိုဝ်ႈသဵင်ယႂ်ႇလင်ၼိုင်ႈ တၢၼ်ႈလင် ပႅပ်ႉတိတ်ႉ ၶျၢတ်ႉ TBC ဢိၵ်ႇတင်း လင်ႁိူၼ်းၵူၼ်းမိူင်း ပၢၵ်ႇပၢႆ တေႃႇထိုင်ယၢမ်းႁူဝ်ၶမ်ႈၵေႃႈ ဢမ်ႇပႆႇမီးၵူၼ်းၶႄၾႆးလႄႈ ၾႆးတိုၵ်ႉသိုပ်ႇလုၵ်ႉလၢမ်းမႆႈယူႇၼႆယဝ်ႉ။ တင်ႈတႄႇယၢမ်းၵၢင်ၼႂ် 9 မူင်း 50 သိုၵ်းမၢၼ်ႈ ယိုဝ်းမၢၵ်ႇလူင်သႂ်ႇ ၼႂ်းဝဵင်းသေဢမ်ႇၵႃး ဢဝ်ၾႆးၸုတ်ႇၽဝ်ပႃးလႄႈ တေႃႇထိုင်ယၢမ်းႁူဝ်ၶမ်ႈ 6 မူင်းပၢႆပၢႆ ၾႆးလုၵ်ႉမႆႈ ၼႂ်းဝဵင်းထၼ်းတလၢၼ်ႇ လၢႆလၢႆဢွင်ႈတီႈၼႆယဝ်ႉ။ လႆႈႁူႉထႅင်ႈဝႃႈ မိူဝ်ႈယၢမ်းၵၢင်ၼႂ်ၼၼ်ႉ ၸုမ်းၵႅတ်ႇၶႄၵူၼ်းမိူင်းၶႅင် CDF ပိုတ်းယိုဝ်းၶႃႈႁႅမ်တၢႆပႅတ်ႈ သိုၵ်းမၢၼ်ႈ ဢၼ်ၶဝ်ႈသွၵ်ႈတဝ်ဢဝ်လၢႆၶူဝ်းၶွင် ႁိူၼ်းယေးၵူၼ်းမိူင်းၵေႃႉၼိုင်ႈယဝ်ႉ။ ၽၢႆႇသိုၵ်းမၢၼ်ႈသမ်ႉ ၶိုၼ်းယိုဝ်းမၢၵ်ႇလူင်ၶဝ်ႈၼႂ်းဝဵင်းတင်းၼမ်။ ၼွၵ်ႈလိူဝ်ၼၼ်ႉ သိုၵ်းမၢၼ်ႈဢဝ်ၾႆးၸုတ်ႇၽဝ် ယေးငိုၼ်း CB Bank ႁိူၼ်းၵူၼ်းမိူင်း 10 လင်လႄႈ ၵၢတ်ႇလူင် တီႈဝဵင်းထၼ်းတလၢၼ်ႇၼႆယဝ်ႉ။ မိူဝ်ႈၼႂ်းၵၢင်လိူၼ်သႅပ်ႇထႅမ်ႇပႃႇ ပီ 2021 ပူၼ်ႉမႃးၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈဢဝ်ၾႆးၸုတ်ႇၽဝ် ၼႂ်းဝဵင်းထၼ်းတလၢၼ်ႇလႄႈ ႁဵတ်းႁႂ်ႈၾႆးလုၵ်ႉမႆႈ ႁိူၼ်းၵူၼ်းမိူင်း 10 လင်ပၢႆသေဢမ်ႇၵႃး ဢဝ်ၵွင်ႈပိုတ်းယိုဝ်း မုၼ်ၸဝ်ႈၶရိတ်ႉသတၢၼ်ႇ ဢၼ်တိုၵ်ႉတေၵႂႃႇၶႄၾႆးၼၼ်ႉ လူႉသဵင်ႈတၢႆၵေႃႉၼိုင်ႈမိူၼ်ၵၼ်။ ယွၼ်ႉၸုမ်းသိုၵ်းမၢၼ်ႈ ၵမ်းၵမ်းဢဝ်ၾႆးၸုတ်ႇၽဝ်ပႅတ်ႈ လႃႈလီႈယိုဝ်းမၢၵ်ႇလူင် ၵႃႈၵႃႈပွင်ႇၵႃႈပဵၼ်လႄႈ ႁဵတ်းႁႂ်ႈၵူၼ်းမိူင်းဝဵင်းထၼ်းတလၢၼ်ႇၶဝ် တူၵ်းၸႂ်ၵူဝ်ႁႄ လႆႈဢွၼ်ၵၼ်ပၢႆႈၵႂႃႇယူႇသဝ်းဝႆႉ ဢွင်ႈတီႈလွတ်ႈၽေးဝႃႈၼႆ။ ဢုၵ်ႉၵထလႄႈ ၶွင် ႁူမ်ႈမိုဝ်းၵၼ်သေ တဵၵ်းသိမ်းတီႈလိၼ်ၵူၼ်းမိူင်း။ ၽွင်းယၢမ်းၵူၼ်းဝၢၼ်ႈၵူၼ်းမိူင်း ၵပ်ႉၵိၼ်းတုၵ်ႉၶယၢပ်ႇၽိုတ်ႇ ယွၼ်ႉလူၺ်ႈယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 19 ယွၼ်ႉလူၺ်ႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ ယွၼ်ႉလူၺ်ႈပၢင်တိုၵ်း ၸုမ်းယိပ်းၵွင်ႈၵၢင်ႇယူႇၼႆႉ ၽူႈယႂ်ႇၵူၼ်းလူင် ၽူႈဢွၼ်ႁူဝ် ၼႂ်းဝၢၼ်ႈၼႂ်းမိူင်းၸိူဝ်းၼႆႉ ထၢင်ႇဝႃႈ ၶဝ်တေၵႄႈလိတ်ႈပၼ်ႁႃ တၢင်းယၢပ်ႇၽိုတ်ႇၵူၼ်းမိူင်းလႃႈ သမ်ႉပၢႆတဵၵ်းတဵင် ပေႉၵိၼ်ၵူၼ်းမိူင်း ၼင်ႇၶႃႈလိပ်းၶဝ်ၼၼ်ႉယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးတီႈတႆးလွတ်ႈလႅဝ်းဝႃႈ ဢုၵ်ႉၵထလႄႈ ၶွင် 10 ႁိူၼ်း ႁူမ်ႈမိုဝ်းၵၼ်သေ တဵၵ်းသိမ်းတီႈလိၼ် သူၼ်ႁႆႈၼႃးၵူၼ်းဝၢၼ်ႈၼွင်မူဝ် ပွၵ်ႉ 8 ဝဵင်းတၢင်ႉယၢၼ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇ ပီ 2021 ၸမ်သဵင်ႈၼၼ်ႉ ဢုၵ်ႉၵထ ဢူးမိၼ်ႉထေးလႄႈ ၶွင် 10 ႁိူၼ်း ဝၢၼ်ႈၼွင်မူဝ် ႁူမ်ႈမိုဝ်းၵၼ် တဵၵ်းၸႂ်ႉႁႂ်ႈၵူၼ်းဝၢၼ်ႈၼွင်မူဝ် လူင်းလၢႆးမိုဝ်းသေ လၢတ်ႈဝႃႈ တေႁွင်ႉၵႂႃႇၶိုၼ်ႈပၢင်ၵုမ်။ ၽိူဝ်ႇၵူၼ်းဝၢၼ်ႈၶဝ် လူင်းလၢႆးမိုဝ်းယဝ်ႉ သမ်ႉႁွင်ႉၵႂႃႇဢုပ်ႇသေ သမ်ႉၶိုၼ်းလၢတ်ႈဝႃႈ လွင်ႈလူင်းလၢႆးမိုဝ်းၼၼ်ႉ ပဵၼ်ဢၼ်လူင်းလၢႆးမိုဝ်းပၼ်တီႈလိၼ် ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၵူၼ်းဝၢၼ်ႈၸိူဝ်းဢၼ်လူင်းလၢႆးမိုဝ်းပၼ်ၼၼ်ႉ ဢမ်ႇႁူႉလိၵ်ႈမၢၼ်ႈလႄႈ ထုၵ်ႇဢုၵ်ႉၵထ ဢူးမိၼ်ႉထေး တင်းၶွင် 10 ႁိူၼ်း ယွၵ်ႇလႅၼ်ႁႂ်ႈလူင်းလၢႆးမိုဝ်း တဵၵ်းသိမ်းဢဝ်တီႈလိၼ်ၵူၼ်းဝၢၼ်ႈၶႃႈဢေႃႈ ဝႃႈၼႆ။ လွင်ႈဢုၵ်ႉၵထလႄႈ ၶူဝ်းၶွင် 10 ႁိူၼ်း တဵၵ်းသိမ်းလိၼ်ၵူၼ်းဝၢၼ်ႈ ၼႂ်းဝၢၼ်ႈၼွင်မူဝ် ၵူၼ်းဝၢၼ်ႈၶဝ် ဢမ်ႇၸၢင်ႈၵႂႃႇတဵင်ႇလၢတ်ႈတီႈလႂ်။ ပလိၵ်ႈမၢၼ်ႈလႄႈ ၵူၼ်းၼႂ်းလုမ်းၾၢႆႇ လိူမ်ႈလၢႆမူတ်းသႂ် သီႇပိၼ်ႇၵေႃႈ ပဵၼ်ၸႂ်ၶဝ်တင်းမူတ်း။ တေၵႂႃႇတဵင်ႇလၢတ်ႈတၢင်ႇတီႈၼႆၵေႃႈ ၶဝ်သမ်ႉလွၵ်ႇငိူတ်ႈၵူၼ်းဝၢၼ်ႈဝႆႉဝႃႈ ပေႃးၶဝ်ႁူႉၼႆ တေဢဝ်တူၵ်းႁွၵ်ႈ 3 ပီလႄႈ ဢုၵ်ႉၵထ ဢူးမိၼ်ႉထေး ယင်းလၢတ်ႈတီႈၵူၼ်းဝၢၼ်ႈဝႃႈ တီႈလိၼ်ဝၢၼ်ႈၼွင်မူဝ်ၼၼ်ႉ ဢုၵ်ႉၵထ မီးပုၼ်ႈၽွၼ်းပိူင်တင်းမူတ်းလႄႈ ၶႂ်ႈသိမ်းဢဝ်မိူဝ်ႈလႂ်ၵေႃႈလႆႈ ဝႃႈၼႆလူးၵွၼ်ႇၼႆယဝ်ႉ။ တီႈလိၼ်ၵူၼ်းဝၢၼ်ႈၼွင်မူဝ် ဢၼ်တဵၵ်းသိမ်းဢဝ်ဝႆႉၼၼ်ႉ ဢုၵ်ႉၵထ ဢူးမိၼ်ႉထေး ၶႂ်ႈဢဝ်တင်းမူတ်းယူႇ၊ ၵူၺ်းၵႃႈ ၵူဝ်ၵူၼ်းဝၢၼ်ႈၶဝ် သႄႉၼႄးလႄႈ လႆႈၸႅၵ်ႇပၼ်ၵူၼ်းၸိူဝ်းဢၼ်ဢမ်ႇမီးတီႈလိၼ်ၼၼ်ႉ ၼိုင်ႈႁိူၼ်းလႂ်ၼိုင်ႈလွၵ်း တႃႇ 25 လင်ႁိူၼ်း။ လိူဝ်ၼၼ်ႉ ဢုၵ်ႉၵထလႄႈ ၶွင် 10 ႁိူၼ်း ၸႅၵ်ႇၽႄမႅင်ႇၵၼ်ၼႆယဝ်ႉ။ သူၼ်ႁႆႈၵူၼ်းဝၢၼ်ႈ ဢၼ်ၽုၵ်ႇသွမ်ႈၶဝ်ႈဝႆႉလႄႈ ၽုၵ်ႇသွမ်ႈဝႆႉၶဝ်ႈၵၢပ်ႇၼႆႉၵေႃႈ ဢမ်ႇလၢတ်ႈသင်သေ ဢဝ်ၵႃးထုၺ်လိၼ် ၵႂႃႇထုၺ်ပႅတ်ႈတင်းမူတ်း ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ယင်းသိုပ်ႇလၢတ်ႈၼႄထႅင်ႈဝႃႈ လွင်ႈၶဝ်တဵၵ်းတဵင်သိမ်းတီႈလိၼ်ၼၼ်ႉ ၶဝ်သိမ်းဢဝ်ၽွင်းယဝ်ႉၶႃႈ။ မၢင်တီႈတႄႉ ယွၼ်ႉၸဝ်ႈမၼ်းဢမ်ႇၽွမ်ႉၸွမ်းလႄႈ ၶဝ်ဢမ်ႇပႆႇၸၢင်ႈသိမ်းလႆႈ။ ဢၼ်ၶဝ်သိမ်းလႆႈဝႆႉၼၼ်ႉတႄႉ ၶဝ်ၶၢႆၵိၼ်ၽွင်းယဝ်ႉဢေႃႈ။ ၵူၺ်းၵႃႈ လွင်ႈသိမ်းတီႈလိၼ်ၼႆႉတႄႉ ၶဝ်တိုၵ်ႉၵိုတ်းယင်ႉဝႆႉသေ ၶိုၼ်းႁေႃႈလိုပ်ႈၵူၼ်းဝၢၼ်ႈ ဢၼ်ၶဝ်ၸႅၵ်ႇပၼ်တီႈလိၼ် တႃႇ 25 လင်ႁိူၼ်းၼၼ်ႉ ႁႂ်ႈၵႂႃႇယူႇတီႈဢၼ်ၶဝ်ၸႅၵ်ႇပၼ်ၼၼ်ႉ ဝႆးဝႆးၼႆဢေႃႈ။ ပေႃးလိူၼ် 11 လပ်းၼႆႉ ႁႂ်ႈၶၢႆႉၵႂႃႇ ႁႂ်ႈယဝ်ႉတူဝ်ႈမူတ်း၊ ပေႃးဢမ်ႇၶၢႆႉၼႆ တေပေႃႉတၢမ်ႇၼႆဢေႃႈ။ လိူဝ်ၼၼ်ႉ ဢုၵ်ႉၵထ ဢူးမိၼ်ႉထေး ယင်းပႆႇလၢတ်ႈတီႈၵူၼ်းဝၢၼ်ႈဝႃႈ ၵဝ်ၼႆႉ ပေႃးလၢတ်ႈၵေႃႈ ႁဵတ်းတႄႉဢိူဝ်ႈၼႆ လွၵ်ႇငိူတ်ႈၵူၼ်းဝၢၼ်ႈထႅင်ႈၵွၼ်ႇဢေႃႈ ဝႃႈၼႆ။ လွင်ႈဢၼ်ဢုၵ်ႉၵထ ဢူးမိၼ်ႉထေး ၸႂ်ႉႁႂ်ႈၵူၼ်းဝၢၼ်ႈၶဝ် ၸႅၵ်ႇပၼ်တီႈလိၼ် တႃႇသဝ်းႁႃလင်ႁိူၼ်းၼၼ်ႉ ၵႂႃႇယူႇတီႈဢၼ်ၶဝ်ၸႅၵ်ႇပၼ်ၼၼ်ႉၵေႃႈ ယွၼ်ႉဝႃႈ ပေႃးၵူၼ်းၵႂႃႇယူႇၼမ် ၶၼ်တီႈလိၼ်ဢၼ်ၶဝ်တဵၵ်းသိမ်းတီႈၵူၼ်းဝၢၼ်ႈၼၼ်ႉၵေႃႈ တေၶိုၼ်ႈ ၶိုတ်းၵႃႉတၢင်းၶၢႆၵေႃႈငၢႆႈ။ လႆႈႁူႉၸွမ်းဝႃႈ ဢုၵ်ႉၵထ ဢူးမိၼ်ႉထေးၼႆႉ ဢမ်ႇၸႂ်ႈၵူၼ်းဝၢၼ်ႈၼွင်မူဝ်။ လိူၵ်ႈတင်ႈၶိုၼ်ႈမႃးပဵၼ်သိုၵ်းမၢၼ်ႈၵေႃႈ လိူၵ်ႈတင်ႈၵူၺ်း၊ ၶွင် 10 ႁိူၼ်းသမ်ႉ ဢူးမိၼ်ႉထေးၵေႃႈ လိူၵ်ႈတင်ႈၶိုၼ်ႈလႄႈ ၶဝ်ၸိူဝ်းၼႆႉ ပဵၼ်ၸုမ်းလဵဝ်ၵၼ် ပဵၼ်ၸႂ်ၵၼ် တဵၵ်းတဵင်ပေႉၵိၼ်ၵူၼ်းဝၢၼ်ႈ ဢမ်ႇႁဵတ်းၸွမ်းလွင်ႈၽဵင်ႇပဵင်းတြႃးၼႆယဝ်ႉ။ ပၼ်ႁႃလွင်ႈဢုၵ်ႉၵထလႄႈ ၶွင် 10 ႁိူၼ်း တဵၵ်းသိမ်းတီႈလိၼ်ၵူၼ်းဝၢၼ်ႈၼွင်မူဝ်ၼႆႉ တေႃႇထိုင်ယၢမ်းလဵဝ် ဢမ်ႇပႆႇယဝ်ႉတူဝ်ႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ၵွပ်ႈပိူဝ်ႈပဵၼ်တီႈလိၼ်ပူႇမွၼ်ႇၼၢႆးယႃႇ ဢၼ်ၽုၵ်ႇသွမ်ႈဝႆႉ ပီယၢဝ်းၶၢဝ်းႁိုင် ထႅင်ႈလွင်ႈၼိုင်ႈသမ်ႉ ၼွၵ်ႈလိူဝ်သေၵၢၼ်ၽုၵ်ႇသွမ်ႈယဝ်ႉ ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်သင်။ ၵွပ်ႈပိူဝ်ႈၼႆလႄႈ ၶႂ်ႈႁႂ်ႈၽူႈယႂ်ႇၵူၼ်းလူင် ဢိၵ်ႇၽူႈမီးပုၼ်ႈၽွၼ်းၶဝ် ၵူႈၸၼ်ႉၸၼ်ႉ ၸွႆႈၵႄႈလိတ်ႈပၼ်ၼႆယဝ်ႉ။ ၶႅမ်ႇပူဝ်းတီးယႃး တေသိုပ်ႇမိပ်ႇငႅၼ်းပၼ်ႁႅင်းဢီးသိုၵ်းမၢၼ်ႈၵႂႃႇထႅင်ႈယူႇ။ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်ၼၼ်ႉ ၵမ်ႇပူဝ်းတီးယႃးဝႃႈ တေသိုပ်ႇပၼ်ႁႅင်းဢီးၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ ၼင်ႇႁိုဝ်တေဢုပ်ႇဢူဝ်းၸွမ်းၸုမ်းသၢၼ်ၶတ်းသိုၵ်းမၢၼ်ႈၵႂႃႇယူႇၼႆယဝ်ႉ။ မိူဝ်ႈဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 လွင်ႈ 8 ၶမ်ႈ ပီတႆး 2115 ၼီႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႅမ်ႇပူဝ်းတီးယႃး လၢတ်ႈတီႈသိုဝ်ႇၶၢဝ်ႇ လီႇၶျူဝ်း ဝႆႉဝႃႈ ၼႂ်းငဝ်းလၢႆးမိူင်းႁူမ်ႈတုမ် တေပဵၼ်သိုၵ်းၵၢင်မိူင်း ဝူင်းၵႂၢင်ႈၵႆယူႇၸိူင်ႉၼႆၼႆႉ တႄႇဢဝ်ႁူဝ်ပီ 2022 ၼႆႉၵႂႃႇ မိူင်းၵမ်ႇပူဝ်းတီးယႃး တေလႆႈႁပ်ႉပဵၼ်ႁူဝ်ပဝ်ႈဢႃႇသီႇယၼ်ႇယဝ်ႉလႄႈ ဢမ်ႇႁိုင်သင်ၼႆႉ တေၶိုၼ်းမႄးလိူၵ်ႈတင်ႈမႃး ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ်ၵေႃႉမႂ်ႇထႅင်ႈယူႇယဝ်ႉ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႅမ်ႇပူဝ်းတီးယႃး လၢတ်ႈဝႃႈ ဢႃႇသီႇယၼ်ႇ ယင်းတိုၵ်ႉယိပ်းၵမ်ဝႆႉ မူႇပိူင်ဢၼ်ဝႃႈ ႁၢမ်ႈယုင်ႈၵဵဝ်ႇၸွမ်းၵၢၼ်မိူင်း ၼႂ်းမိူင်းၼိုင်ႈမိူင်းၼၼ်ႉယူႇ။ ၵူၺ်းၵႃႈ ငဝ်းလၢႆးမိူင်းႁူမ်ႈတုမ်ၼႆႉ လီမႆႈၸႂ်ပုၼ်ႈတႃႇၵူၼ်းမိူင်းႁူမ်ႈတုမ်လႄႈ တုၵ်းယွၼ်းပႃးထိုင်မိူင်းႁိမ်းႁွမ်း ၼႂ်းဢႃႇသီႇယၼ်ႇၼႆယူႇမိူၼ်ၵၼ်ၼႆယဝ်ႉ။ ယူႇတီႈမိူင်းၶႅမ်ႇပူဝ်းတီးယႃးတႄႉ မီးတၢင်းႁၼ်ထိုင်ဝႃႈ ၼင်ႇႁိုဝ်ငဝ်းလၢႆးတေၶိုၼ်းလီၶိုၼ်ႈမႃးၼၼ်ႉ တေဢိင်ၼိူဝ်မိူင်းႁူမ်ႈတုမ် မီးၵၢင်ၸႂ်ၶႂ်ႈလႅၵ်ႈလၢႆႈၵႂႃႇၸိူင်ႉႁိုဝ်ၼၼ်ႉၵူၺ်းၼႆယဝ်ႉ။ ၵူၺ်းၵႃႈ ယူႇတီႈဢႃႇသီႇယၼ်ႇ တေၶတ်းၸႂ်ဢဝ်တိုဝ်ႉတၢင်း ဢၼ်သိုၵ်းမၢၼ်ႈဢမ်ႇမီးသုၼ်ႇၶိုၼ်ႈႁွတ်ႈပၢင်ၵုမ်ၽူႈၼမ်းသုင်သုတ်းဢႃႇသီႇယၼ်ႇၼႆႉသေ ပၼ်ႁႅင်းဢီးမိပ်ႇငႅၼ်းသိုၵ်းမၢၼ်ႈ ၼင်ႇႁိုဝ်တေပၼ်ၶႂၢင်ႉ ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ ၶဝ်ႈႁူပ်ႉထူပ်းတင်း ဢွင်ႇသၢၼ်းသူႉၵျီႇ လႄႈ ဢူးဝိၼ်းမိၼ်း ႁူမ်ႈပႃးၸုမ်းသၢၼ်ၶတ်းတပ်ႉသိုၵ်းမၢၼ်ႈၵႂႃႇယူႇဝႃႈၼႆ။ လွင်ႈၼႆႉ ႁဵတ်းႁႂ်ႈပဵၼ်လွင်ႈယႂ်ႇတႃႇဢႃႇသီႇယၼ်ႇ ယွၼ်ႉဝႃႈ လိူၼ်ၼႃႈမႃး တေပဵၼ်ပၢင်ၵုမ်ၽွင်းတၢင် ၽူႈၼမ်းသုင်သုတ်းဢႃႇသီႇယၼ်ႇ လႄႈ ၶႄႇ ဢၼ်မီးတူဝ် သီႇၸိၼ်ႇၽိင်ႇ ၸွမ်ၸိုင်ႈမိူင်းၶႄႇ ၶိုၼ်ႈႁွတ်ႈၼႆလႄႈ ၼႂ်းပၢင်ၵုမ်ၼႆႉၵေႃႈ ၸွင်ႇတေပၼ်ၶႂၢင်ႉသိုၵ်းမၢၼ်ႈယူႇႁိုဝ်ၼႆၵေႃႈ ပဵၼ်ၶေႃႈထၢမ်ဢႃႇသီႇယၼ်ႇ တေလႆႈပၼ်ၶေႃႈၵႄႈလိတ်ႈထႅင်ႈဢၼ်ၼိုင်ႈၼႆယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ ၼႂ်းႁၢင်ပီၼႆႉ တေမီးပၢင်ၵုမ်ဢႃႇသီႇယၼ်ႇ ႁူမ်ႈတုမ်ယူးရူပ်ႉထႅင်ႈၼႆလႄႈ ၼႂ်းပၢင်ၵုမ်ၸိူဝ်းၼႆႉၵေႃႈ ဢွၼ်ၵၼ်လၢမ်းၶၢတ်ႈဝႃႈ တိုၼ်းတေဢမ်ႇပၼ် မိၼ်းဢွင်ႇလႅင်ႇ ႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ၶိုၼ်ႈႁွတ်ႈၽႅဝ်ထႅင်ႈဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆးလွတ်ႈလႅဝ်းသေ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူင်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။